มึงไอ้สัตว์ มึงอย่ายิงดิ มึงไม่ยิง ควายไอ้สัตว์ พ่อมึงเนี่ย ควายอะไร ควายไอ้สัตว์ ปืนอะ ควายอะไร ควายทั้งนั้นหมา ပရႃႇသၢတ်ႈၽြႃးဝိႁၢၼ်ၼႆႉ မိူဝ်ႈၶဝ်ပႆႇတိုၵ်းၵၼ် တိုၵ်းၵေႃႈ ပဵၼ်တိုၵ်းပဵၼ်ၶွင်ထႆးဢႃႈ။ ပေႃးတိုၵ်းၵၼ်မႃးပုပ်ႉၼႆ တင်းသွင်ၽၢႆႇၼႆႉ ၵမ်ႇပူးၶျႃးလၢတ်ႈၶိုၼ်ႈ လုမ်းတြႃး လုမ်းတြႃးတႅပ်းတတ်းမႃးဝႃႈ ပရႃႇသၢတ်ႈၽြႃးဝိႁၢၼ်ၼႆႉ ပဵၼ်ၶွင်ၵမ်ႇပူးၶျႃး။ ႁဵတ်းၼႆၼႆ ထႆးၼႆႉ တေၶဝ်ႈၵႂႃႇၵေႃႈ ဢမ်ႇၸၢင်ႈၵေႃႈၼႆၼႃႇ။ ပေႃးဝႃႈမၼ်းမၵ်းမၼ်ႈ ပဵၼ်ၶွင်ၵမ်ႇပူးၶျႃးၼႆ ၵမ်ႇပူးၶျႃးၵေႃႈ သူင်ႇႁႅင်းသိုၵ်းၶဝ်ႈမႃးတင်ႈဝႆႉၵမ်းလဵဝ်ဢႃႈ။ ထႆးၵေႃႈ ၵႂႃႇယိုဝ်းၵေႃႈဢမ်ႇလႆႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ထႆးၼႆႉ တေလႆႈၵႂႃႇတူၺ်းပဵၼ်ၶၵ်ႉပဵၼ်တွၼ်ႈၶဝ်ၼႃႇ။ သင်ၸိူဝ်ႉဝႃႈ ၵမ်ႇပူးၶျႃးၼႆႉ လၼ်ႇၵွင်ႈသႂ်ႇၶဝ်ဢွၼ်တၢင်းၼႆ ၼႄႈၼွၼ်းၼေႃႈ ၼႃႇ လွင်ႈမၢၼ်ႇမႅၼ်ႈ တႃႇတေၵႅတ်ႇၶႄတူဝ်ၵဝ်ႇ ဢၼ်ဝႃႈၼၼ်ႉ မၼ်းတေတူၵ်းယူႇၽၢႆႇထႆး။ ထႆးထၢင်ႇႁၢင်ႈ လိုပ်ႈလမ်းၵမ်ႇပူးၶျႃးလႆႈတဵမ်တီႈယဝ်ႉၵေႃႈ တေဢမ်ႇမီးမိူင်းလႂ်ႁတ်းမႃးၸွႆႈၵမ်ႇပူးၶျႃး။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ယၼ်ႇ မၼ်းပဵၼ်ၵၢၼ်တဝ်ႈဢဵၼ်ႁႅင်းၵၼ်တူၺ်းၵွၼ်ႇ။ ၵမ်ႇပူးၶျႃးၵေႃႈ တူၺ်းယူႇဝႃႈ တေမီးၽႂ်မႃးၸွႆႈမၼ်း ႁႂ်ႈမၼ်းမႃးမၢင်တၢင်းလႆႈတီႈၵေႃႈ မၼ်းႁတ်းၶႃႈၼႃႇ။ ၸင်ႇလႆႈဝႃႈ ၵမ်ႇပူးၶျႃးၼႆႉ မၼ်းႁဵတ်းႁိုဝ်လႃႇၼႆ ၵမ်ႇပူးၶျႃးၼႆႉ တေၵႂႃႇႁွင်ႉမုၼ်ၸဝ်ႈမႃး တေၵႂႃႇႁွင်ႉၵူၼ်းမိူင်းမႃး ႁွင်ႉၼၢင်းယိင်း ႁွင်ႉမႄႈလုၵ်ႈဢွၼ်ႇ ႁွင်ႉၵူၼ်းထဝ်ႈ ဢဝ်ၸိူဝ်းၼႆႉၶဝ်ႈမႃး။ ၵမ်းၼႆႉ ပေႃးထႆးၶဝ်ၸႂ်ႉလွၵ်းလၢႆးၵႅမ်ႈၼႆ ၵမ်ႇပူးၶျႃးၼႆႉ တေဢဝ်ၵႂႃႇတၢင်ႇလုမ်ႈၾႃႉဝႃႈ ထႆးၼႆႉ ပေႉၵိၼ်ၼၢင်းယိင်းမႄႈလုၵ်ႈဢွၼ်ႇၼႆ ပေႉႁႆႇပႃးမုၼ်ၸဝ်ႈၼႆ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆ ထႆးၼႆႉ တေလႆႈၵႂႃႇတေႃႇသူႈတီႈလုမ်းတြႃးထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးၼႆႉ ၸင်ႇလႆႈဝႃႈ ဢမ်ႇၸႂ်ႈဝႃႈ မၼ်းၵေႃႈယႂ်ႇႁႄႉ မၼ်းတေလႆႈမၢင်ႉလႆႈတဵမ်တီႈ ဢမ်ႇၸႂ်ႈၶႃႈၼေႃႈ။ မၼ်းတေလႆႈၵႂႃႇပဵၼ်ၶၵ်ႉပဵၼ်တွၼ်ႈၼႆ မၼ်းၸႂ်ႉငႅၼ်ႇဢွၵ်ႇဢေႃၼမ်လိူဝ်သေတေႃးသၼႃႇ။ မိူဝ်ႈလဵဝ်ၼႆႉ ၽၢႆႇလူင်ပွင်ၸိုင်ႈၶဝ်ၵေႃႈ ႁဵတ်းၸိူင်ႉၼႆဝႆႉၼေႃႈ။ ၽၢႆႇလူင်ပွင်ၸိုင်ႈ ၽၢႆႇသိုၵ်း ယဝ်ႉၵေႃႈ ၽၢႆႇသၢၼ်ၶတ်း ၽၢႆႇၵၢၼ်မိူင်းၶဝ်ၼေႃႈ ၽၢႆႇၶတ်းၶၢၼ်ႉၼေႃႈ ၶဝ်ၵေႃႈလႆႈဝႃႈ ႁူမ်ႈမိုဝ်းၵၼ်လႆႈလီယူႇ ၵဵဝ်ႇၵပ်းလွင်ႈ တႃႇတေၵႄႈပၼ်ႁႃမိူင်းၵမ်ႇပူးၶျႃးၼႆႉၶႃႈၼႃႇ။ တေႁဵတ်းႁိုဝ်လႄႈ ဢမ်ႇသုမ်းပုၼ်ႈ တေႁဵတ်းႁိုဝ်လႄႈ ဢမ်ႇၵႂႃႇတူၵ်းလွၵ်း ႁုၼ်းသဵၼ်ႇၶဝ်ပေႃႈလုၵ်ႈၼႃႇ။ ထႆးၼႆႉ ဝူၼ်ႉၸိူင်ႉၼႆ ၸင်ႇလႆႈဝႃႈ မိူဝ်ႈလဵဝ်ၼႆႉ ပေႃးဝႃႈၵူၼ်းမိူင်းၼႆႉ ၵႅမ်ႈႁႅင်းၼႃႇၼႆၵေႃႈ တမ်းရူတ်ႇၼႆႉၵေႃႈ တေၸႂ်ႉဢၼ်လၢႆးၵႅမ်ႈၶိုၼ်ႈၵမ်းလွႆးလွႆးၼေႃႈ ၸႂ်ႉၵရသုၼ်ယၢင် ၸႂ်ႉၵႅတ်ႉၼမ်ႉတႃ လိုဝ်ၼၼ်ႉၵေႃႈ တေၺွပ်း တေတီႉဢဝ်ၶၢင်ႈၶွၵ်ႈ ဢဝ်သူင်ႇပွၵ်ႈၼႃႇ မၼ်းတေၵႂႃႇလၢႆးၼႆႉ ပဵၼ်ၶၵ်ႉပဵၼ်ၶၵ်ႉၶႃႈၼေႃႈ။ ဢၼ်ၼၼ်ႉလႄႈ ယူႇတီႈဝႃႈ ၵမ်ႇပူးၶျႃးၼႆႉ ၸွင်ႇတေႁတ်းယိုဝ်းၼႃႇ။ ပေႃးၵမ်ႇပူးၶျႃးယိုဝ်းၼႆ ထႆးၼႆႉ ႁၢင်ႈႁႅၼ်းဝႆႉမူတ်းယဝ်ႉ။ ႁိူဝ်းတိုၵ်း ၵၢင်ဝိၼ် တိုၵ်းတၢင်းႁိူဝ်း တိုၵ်းတၢင်းၵၢင်ႁၢဝ်ၼေႃႈ။ တီႈၼႆႈၼႆႉ မၼ်းတေပဵၼ်ပၢင်တိုၵ်းဢၼ်ယႂ်ႇၼေႃႈ။ ၵူၺ်းၵႃႈဝႃႈ တေလႆႈပႂ်ႉၵမ်ႇပူးၶျႃးဝႃႈ ၸွင်ႇမၼ်းတေႁတ်းတိုၵ်း ၸွင်ႇမၼ်းတေတိုၵ်းဢွၼ်တၢင်း။ မိူဝ်ႈဢွၼ်တၢင်း မိူဝ်ႈၶဝ်မၢင်ၵၼ် ၵမ်းထီႉၼိုင်ႈၼၼ်ႉ ယွၼ်ႉပိူဝ်ႈၵမ်ႇပူးၶျႃးယိုဝ်းသႂ်ႇဢွၼ်တၢင်း ၵွၼ်ႇထႆးတေၸႂ်ႉပၢင်တိုၵ်း ၵွၼ်ႇထႆးတေၸႂ်ႉၶိူင်ႈမိၼ် F-16 ၶိူင်ႈမိၼ်ၵျႅတ်ႉၾၢႆႇၼႆႉ ထႆးၼႆႉ လႆႈယဵၼ်းၵၼ်တႄႉတႄႉဝႃႈဝႃႈၶႃႈၼႃႇ။ ထႆးလႆႈယဵၼ်းၵၼ်တႄႉတႄႉဝႃႈ သိုၵ်းၶဝ်ၼႆႉ ၶႃၶၢတ်ႇၵႂႃႇဢမ်ႇႁူႉလၢႆၵေႃႉၶႃႈၼႃႇ ၵႂႃႇယဵပ်ႇယမ်ႇမၢၵ်ႇၸွမ်းလႅၼ်လိၼ်ၸိူဝ်းၼၼ်ႉၶႃႈၼႃႇ။ တႄႇဝႃႈ ထႆးၼႆႉၵေႃႈ ယဵၼ်းၵၼ် ယဵၼ်းၵၼ်ၼႃႇ ၵေႃႈထိုင်ၵမ်းလိုၼ်းသုတ်းမႃးၼႆႉ ၵမ်ႇပူးၶျႃးၼႆႉ ၸႂ်ႉၶိူင်ႈၵွင်ႈလူင် ယိုဝ်းမႃးတၢင်းၶႃႈၼႃႇ။ ၸႂ်ႉၶီႇပၼႃးဝုတ်ႉၼႆႉ ယိုဝ်းလူင်းမႃးသႂ်ႇၼႃႇ ယိုဝ်းမႃးသႂ်ႇၼႂ်းပႃႉၼမ်ႉမၼ်း ယိုဝ်းမႃးသႂ်ႇသဝႅၼ်ႉ ႁဵတ်းႁႂ်ႈၵူၼ်းမိူင်းၶဝ်ၼၼ်ႉ လႆႈလူႉလႆႈတၢႆဢႃႈၼႆ။ မိူဝ်ႈၼၼ်ႉၼႆႉ ထႆးၵေႃႈ လၢၵ်ႈၵိပ်းၽႅၼ်ႉၼႆႉ ဝိၼ်ၶိုၼ်ႈၼႃႇ ဢဝ် F-16 ၼႆႉ ဝိၼ်ၶိုၼ်ႈၼႃႇ ၼိုင်ႈဝၼ်းၼႆႉ သၢမ်လမ်း သၢမ်လမ်းၼႃႇ ၸႂ်ႉၶၢဝ်းယၢမ်း 5 ဝၼ်း ၵမ်ႇပူးၶျႃးတၢႆၵႂႃႇ 3000 ၼေႃႈ။ သိုၵ်းထႆးၵေႃႈ တၢႆၵႂႃႇ 15 ၵေႃႉၼေႃႈ။ ၵူၼ်းမိူင်းတၢႆၵႂႃႇ 15 ၵေႃႉ ပွင်ႇဝႃႈ တင်းမူတ်းၶဝ်တၢႆ 30 ၵေႃႉ။ ၵူၺ်းၵႃႈ ၵမ်ႇပူးၶျႃးၼႆႉ တၢႆ 3000 ၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ၵေႃႉၼိုင်ႈၼႆႉ မၼ်းယူႇၸွမ်းလိၼ်ၶႃႈလူး။ ၵေႃႉၼိုင်ႈသမ်ႉ မၼ်းယူႇၼိူဝ်ၵၢင်ႁၢဝ်မၢင် ဢဝ်လူတ်ႉထၢင်ႇႁႂ်ႈမၢင် ႁဵတ်းၼႆၼၼ်ႉၶႃႈၼေႃႈ။ ယူႇတီႈသုင်ႁႂ်ႈမၢင်။ ဢၼ်ၼႆႉၵေႃႈ ႁဵတ်းႁႂ်ႈထႆးၶဝ်ၼၼ်ႉ လႆႈပေႉပုၼ်ႈတင်းၼမ်။ ၵမ်းၼႆႉ ပေႃးပဵၼ်ပၢင်တိုၵ်းထႅင်ႈၵမ်းၼႆႉၼႆ ၽၢႆႇထတ်းသၢင်ၵၢၼ်သိုၵ်းၶဝ်တႄႉၵေႃႈ ၶဝ်ၵေႃႈလၢတ်ႈဝႃႈ ပၢင်တိုၵ်းၵမ်းၼႆႉ ၵမ်ႇပူးၶျႃး လႆႈတွၼ်ႈသွၼ်တင်းၼမ်ယဝ်ႉ။ ၵမ်ႇပူးၶျႃးၼႆႉ မၼ်းတေၸႂ်ႉတရူၼ်းပဵၼ်သုၼ်ႇယႂ်ႇ။ ပေႃးဝႃႈ ၵမ်ႇပူးၶျႃး ၸႂ်ႉတရူၼ်းပဵၼ်သုၼ်ႇယႂ်ႇၼႆ မၼ်းၸႂ်ႉဢဝ်ႁူဝ်သိပ်းႁူဝ်သၢဝ်းလမ်းၶႃႈ။ မၼ်းတေဢဝ်ႁူဝ်ပၢၵ်ႇ တေႃႇထိုင်ႁူဝ်ႁဵင်လမ်းမၼ်းသေ မၢင်ၼႂ်းမိူင်းထႆးၼေႃႈ။ ဢၼ်ၼၼ်ႉတႄႉ ပွင်ႇဝႃႈ ၸွမ်းလႅၼ်လိၼ်ၸိူဝ်းၼႆႉ တေသုၵ်ႉသၵ်ႉမူတ်းယဝ်ႉၼႃႇ။ ထႆးၵေႃႈ တေမီးတရူၼ်းၼႆႉ ၶိုၼ်ႈမႃးႁပ်ႉတေႃႇသူႈၵၼ် တၢင်းၵၢင်ႁၢဝ်ၼေႃႈ။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ ႁဵတ်းၵၢၼ်တၢင်းၵၢင်ႁၢဝ် ၶဝ်ထၢမ်ဝႃႈ ၸွင်ႇမီးဢၼ်ၼႆႉ ပေႃးၵႂႃႇတႅၵ်ႈၵၼ် တၢင်းတၢင်ႇမိူင်းၼႆႉ ၶဝ်ဢမ်ႇၶိုတ်းပိူင်ငၢႆႈငၢႆႈၶႃႈၼေႃႈ။ ထႆးၶဝ်ၼႆႉ ၶဝ်မီးရေႇတႃႇတႄႉ မီးယူႇ၊ ၵူၺ်းၵႃႈ မၼ်းတေလႆႈၵႅတ်ႇၶႄ ၶီႇပၼႃးဝုတ်ႉၵူၺ်း။ ၵူၺ်းၵႃႈ ပေႃးပဵၼ်တရူၼ်းၸိူဝ်းၼႆႉ မၼ်းၸၢင်ႈဢဝ်ၶိုၼ်ႈယိုဝ်းၶႃႈ။ ပေႃးယိုဝ်းပုပ်ႉၼႆ ၸႂ်ႉၼိုင်ႈၵမ်းၼႆႉ ၼိုင်ႈလုၵ်ႈၵူၺ်း သဵင်ႈငိုၼ်းပဵၼ်လၢၼ်ႉ 2 လၢၼ်ႉၼေႃႈ။ တေႃႇၼိုင်ႈလုၵ်ႈယိုဝ်းသႂ်ႇ ယဝ်ႉၵေႃႈ ၵႂႃႇၺႃးတရူၼ်း 4-5 သႅၼ်ၼႆ မၼ်းၵိုင်ႇတၢၼ်ႇၵႃးၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ထႆးၶဝ်ၼႆႉ ၶဝ်ၵေႃႈ ႁၢင်ႈႁႅၼ်းတရူၼ်းဝႆႉတင်းၼမ်ၼေႃႈ။ မိူဝ်ႈလဵဝ်ၼႆႉ ၵမ်ႇပူးၶျႃးၵေႃႈ ႁၢင်ႈႁႅၼ်းတရူၼ်းဝႆႉတင်းၼမ်။ သင်ဝႃႈပဵၼ်ပၢင်တိုၵ်းၵၼ်ၵမ်းၼႆႉၼႆ ထႆးၼႆႉ တေၸႂ်ႉၶိူင်ႈမိၼ်လႄႈတရူၼ်း၊ ၵမ်ႇပူးၶျႃးၼႆႉ တေၸႂ်ႉတရူၼ်းပဵၼ်ယႂ်ႇ။ ယွၼ်ႉပိူဝ်ႈ ၵမ်ႇပူးၶျႃးၼႆႉ မီးၶိူင်ႈမိၼ်တိုၵ်းၼႃႇ။ ၵမ်ႇပူးၶျႃးၼႆႉ မၼ်းမီးၶိူင်ႈမိၼ်ႁေႇလီႇၶွပ်ႉတႃႇၵူၺ်း၊ မီးႁေႇလီႇၶွပ်ႉတႃႇၵူၺ်း၊ မီးၶိူင်ႈမိၼ်ၽၢၼ်းၼိတ်ႉ ႁွင်ႉဝႃႈ ၶိူင်ႈမိၼ်ၵူၼ်းမိူင်းၵူၺ်းၼေႃႈ။ ၵမ်ႇပူးၶျႃးၼႆႉ မီးၸိူင်ႉၼႆၵူၺ်း။ ၶိူင်ႈမိၼ်တိုၵ်းၼႆႉ ၵမ်ႇပူးၶျႃး မီးသေလမ်းၶႃႈၼေႃႈ။ ၵူၺ်းၵႃႈ ထႆးၼႆႉ မီးလၢႆလၢႆလမ်းယူႇၼေႃႈ၊ ၼပ်ႉလၢႆသိပ်းလမ်းယူႇၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈယဝ်ႉၼၼ်ႉၼႆ ပွင်ႇဝႃႈ ပၢင်တိုၵ်းယႂ်ႇၼၼ်ႉတႄႉ မၼ်းၸမ်ၶဝ်ႈမႃးယူႇ။ ယူႇတီႈဝႃႈ ၵမ်ႇပူးၶျႃးၼၼ်ႉ ၸွင်ႇတေယွမ်းၼႃႇ။ ပေႃးတိုၵ်းထႅင်ႈၵမ်းၼႆႉၼႆ ပဝ်ႉမၢႆၶွင်ထႆးၶဝ်ၼႆႉ တေတိုၵ်းၵမ်ႇပူးၶျႃးၸိူင်ႉႁိုဝ်လႃႇၼႆ ၶဝ်တေမၢင်ႇသႂ်ႇပိုၼ်ႉတီႈ တီႈလႂ် တီႈမၼ်းပဵၼ်ၶႃႇသီႇၼူဝ်ႇၼေႃႈ၊ မိူၼ်ၸိူင်ႉတီႈပိုၼ်ႉတီႈပၢင်တေႃႇပၢင်လွင်း ဢၼ်ပဵၼ်ၶွင်ၵမ်ႇပူးၶျႃးၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶဝ်ၼႄဝႃႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ ၼႄဝႃႈ ၵမ်ႇပူးၶျႃးၼႆႉ ပဵၼ်မိူင်းဢၼ်လဵင်ႉဝႆႉ ၵႅင်ႉၶေႃးသဵၼ်ႇတိူဝ်ႇ တေပွႆႇၼေႃႈ ၼႂ်း 2-3 ဝၼ်းၼႆႉ တေပွႆႇတူဝ်ယိူဝ်ႇ ဢၼ်ၶဝ်ၺွပ်းၵႂႃႇၼၼ်ႉ တေပွႆႇၶိုၼ်းမူတ်းၼေႃႈ တေပွႆႇၼၼ်ႉၶိုၼ်းမူတ်းလႄႈ ၵမ်းၼႆႉ တေဢုပ်ႇၵၼ်ၵႂႃႇ ပဵၼ်ၶၵ်ႉပဵၼ်တွၼ်ႈၶႃႈၼေႃႈ။ ဢၼ်ၶဝ်တူၵ်းလူင်းလႆႈၸႂ်ၵၼ်တႄႉၵေႃႈ တေပွႆႇတူဝ်ယိူဝ်ႇ လႅၵ်ႈတူဝ်ယိူဝ်ႇၵၼ်။ ၽၢႆႇတၢင်းဢိတ်ႇသရေးၼႆႉ ၺွပ်းဝႆႉၵူၼ်းမိူင်းၶွင်ပႃႇလႅတ်ႉသတၢႆႇ ၵူၼ်းမိူင်းၶွင်ႁႃးမၢတ်ႉၶဝ်ၼၼ်ႉ ၺွပ်းဝႆႉယူႇ 1000 ၵေႃႉ ယဝ်ႉၵေႃႈ ဢၼ်ၺႃးတၢမ်ႇတၢႆ တေမီးယူႇ 150 ၵေႃႉၼႃႇ။ ပွင်ႇဝႃႈ 1150 ၵေႃႉၼၼ်ႉ ဢိတ်ႇသရေးၼႆႉ တေယုၵ်ႉဢၢပ်ႈပၼ် ၸုမ်းႁႃးမၢတ်ႉၶဝ်ဢဝ်ၶိုၼ်း။ ၵမ်းၼႆႉ ၵူၼ်းမိူင်းပႃႇလႅတ်ႉသတၢႆႇ ဢၼ်မီး 40 ၵေႃႉ ဢၼ်တိုၵ်ႉမီးဢသၢၵ်ႈၼၼ်ႉၼေႃႈ ဢၼ်မီးဢသၢၵ်ႈၼႆႉ တေၶိုတ်းမွၵ်ႈ 40 ၵေႃႉၼႆၶႃႈဝႃႈ ၶဝ်ဝႃႈၼႆၼႃႇ တေမွပ်ႈဢၢပ်ႈပၼ်ဢိတ်ႇသရေးၼႃႇ။ လိူဝ်ၼၼ်ႉၵေႃႈ ပွင်ႇဝႃႈ တေႁႃလွၵ်းလၢႆး မိူဝ်ႈၼႂ်းၶေႃႈတူၵ်းလူင်းတႄႉ ႁႂ်ႈႁႃးမၢတ်ႉၼႆႉ ဝၢင်းၵွင်ႈၵၢင်ၶႃႈၼေႃႈ။ ၼႂ်းမိူၼ်ၸိူင်ႉၼင်ႇ ၾရင်ႇသဵတ်ႈၶဝ် ဢင်းၵိတ်ႉၶဝ် ယိူဝ်းရမၼ်းၶဝ် ဢမေႇရိၵၢၼ်ႇၶဝ် ႁူမ်ႈပႃးတင်းဢိတ်ႇသရေး ၶဝ်ၸိူဝ်းၼၼ်ႉတႄႉ ၼႂ်းၶဝ်သၢမ်သီႇမိူင်းၼၼ်ႉတႄႉ ၶဝ် မိူၼ်ၸိူင်ႉၼင်ႇ ၾရင်ႇသဵတ်ႈ ယိူဝ်းရမၼ်းၼေႃႈ ဢေႃႉသထရီးယႃးၶဝ် ဢင်းၵိတ်ႉၶဝ်ၼႆႉ ၶဝ်သီႇမိူင်းၼႆႉ ၶဝ်ႁွင်းႁပ်ႉ မိူင်းပႃႇလႅတ်ႉသတၢႆႇ ပဵၼ်မိူင်းၵွၼ်းၶေႃ ၵူၺ်းၵႃႈ မီးၶေႃႈလႅၵ်ႈလၢႆႈ မီးၶေႃႈလႅၵ်ႈပိၼ်ႇ လႅၵ်ႈပိၼ်ႇလႅၵ်ႈလၢႆႈ ၸိူင်ႉႁိုဝ်လႃႇၼႆ တႃႇတေႁဵတ်းႁႂ်ႈ ၸႃႉၶဝ်သၢမ်သီႇမိူင်းၼႆႉ ႁပ်ႉမိူင်းပႃႇလႅတ်ႉသတၢႆႇ ပဵၼ်မိူင်းၵွၼ်းၶေႃ လူင်းလၢႆးမိုဝ်းပၼ် မိူင်းပႃႇလႅတ်ႉသတၢႆႇ ပဵၼ်မိူင်းၵွၼ်းၶေႃၼၼ်ႉ ႁႂ်ႈယႃႇပေႁႂ်ႈႁႃးမၢတ်ႉၼႆႉ မီးဢႃႇၼႃႇတၢင်းၵၢၼ်မိူင်း လႄႈ ၵၢၼ်သိုၵ်း ယဝ်ႉၵေႃႈ ႁႂ်ႈႁႃးမၢတ်ႉၼႆႉ ဝၢင်းၵွင်ႈၵၢင် ၼႂ်းၶဝ်သီႇမိူင်းၼႆႉ တဵၵ်းဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ ၶဝ်ၵေႃႈ လူင်းလၢႆးမိုဝ်းပၼ်ဝႃႈ ႁပ်ႉႁွင်းမိူင်းပႃႇလႅတ်ႉသတၢႆႇ ပဵၼ်မိူင်းၵွၼ်းၶေႃ။ ၵမ်းၼႆႉ တူဝ်ႇၼႄႇထရမ်ႉ လႄႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၼႆႉ ဢမ်ႇယွမ်းႁပ်ႉၼေႃႈ ဢမ်ႇယွမ်းႁပ်ႉလွင်ႈပႃႇလႅတ်ႉသတၢႆႇ ပဵၼ်မိူင်းၵွၼ်းၶေႃ။ ၶဝ်ၶိုၼ်းမႃးဢုပ်ႇၵၼ် ၼွၵ်ႈလွပ်ႈမၼ်းၼၼ်ႉၶႃႈၼေႃႈ ဢုပ်ႇၵၼ်တၢင်းၼွၵ်ႈမၼ်းထႅင်ႈၼႃႇ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ၽိတ်ႈမွၵ်ႇ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၵႂႃႇႁူပ်ႉထူပ်းၺႃးၵၼ် တီႈမိူင်းဢမေႇရိၵၢၼ်ႇ။ ၵမ်းၼႆႉ ပေႃးဝႃႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၵႂႃႇၼႆၵေႃႈ မီးၶေႃႈတူၵ်းလူင်းမႃး 20 ၶေႃႈၼၼ်ႉၶႃႈၼေႃႈ။ ယဝ်ႉၵေႃႈ မိူင်းပႃႇလႅတ်ႉသတၢႆႇၼႆႉ ပွင်ႇဝႃႈ ၽႂ် ဢၼ်ပဵၼ်ၸုမ်းႁႃးမၢတ်ႉၶဝ် ပေႃးၶႂ်ႈ ပေႃးဝႃႈ ဝၢင်းၵွင်ႈၵၢင်ယဝ်ႉဢႃႉ ၶႂ်ႈယူႇၵေႃႈလႆႈ ဢမ်ႇၶႂ်ႈယူႇ ပေႃးၶႂ်ႈပၢႆႈၵႂႃႇတၢင်ႇမိူင်းၵေႃႈ တေမီးမိူင်းထီႉသၢမ်ၼၼ်ႉ ပႂ်ႉႁပ်ႉႁွင်းၼႃႇ။ ယဝ်ႉၵေႃႈ ပၼ်လႆႈ ပၼ်ၼႃႈၵၢၼ် ပၼ်တီႈယူႇၶႃႈၼေႃႈ ႁႂ်ႈၸၢင်ႈပူၵ်းပွင်တူဝ်ၵဝ်ႇၼႃႇ။ ၶဝ်ၵၼ်ၶေႃႈတူၵ်းလူင်းဝႆႉၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ ၵူၼ်းႁႃးမၢတ်ႉ ၵူၼ်းမိူင်းႁႃးမၢတ်ႉၶဝ်ၵေႃႈ ၸူမ်းၼႃႇ ဢွၵ်ႇမႃးသလွင်ၵၼ်ၶႃႈၼေႃႈ ဢွၵ်ႇမႃးၵိၼ်ၵျေႃႇၵၼ်။ ၵူၼ်းမိူင်းဢိတ်ႇသရေးၵေႃႈ ၸူမ်းၶႃႈၼႃႇ။ တင်းသွင်ၽၢႆႇၼႆႉ ၸူမ်းယွၼ်ႉပိူဝ်ႈ ၺႃးပၢင်တိုၵ်းမႃးၼႆႉ ၶၢဝ်းတၢင်း 2 ပီပၢႆ 2 ဝၼ်းယဝ်ႉၼႃႇ။ ၵမ်းၼႆႉၵေႃႈ ဢိတ်ႇသရေးၵေႃႈ ႁဵတ်းၸွမ်းၶေႃႈတူၵ်းလူင်းၶႃႈၼေႃႈ။ ဢိတ်ႇသရေးၵေႃႈ ထွႆတပ်ႉသိုၵ်းဢွၵ်ႇမႃး ၼႂ်းသၼ်ၵေႃႇသႃႉ ၵေႃႈၵႂႃႇပႆႇဢွၵ်ႇမႃးတင်းသဵင်ႈဢႃႉၶႃႈ။ တိုၵ်ႉထယွႆးၼၼ်ႉၶႃႈၼေႃႈ ဢွၵ်ႇမႃးၵမ်းလွႆးလွႆး ဢွၵ်ႇမႃးၵမ်းလွႆးလွႆး ၵေႃႈမႃးယူႇဝႆႉၸွမ်းလႅၼ်လိၼ် ယူႇဝႆႉၸွမ်းလႅၼ်လိၼ်ၼႆႉၵေႃႈ ပေႃးဝႃႈၵမ်းၼႆႉ ၶဝ်တေပႂ်ႉတူၺ်းဝႃႈ ႁႃးမၢတ်ႉၸွင်ႇတေဝၢင်းၵွင်ႈၵၢင်ၼေႃႈ။ မိူဝ်ႈလဵဝ်ၼႆႉ ဢိတ်ႇသရေး ဢမေႇရိၵႃႇၼႆႉ ဢင်းၵိတ်ႉ ၾရင်ႇသဵတ်ႈ ယိူဝ်းရမၼ်း ယဝ်ႉၵေႃႈ ၼႂ်းၶဝ်ၸိူဝ်းၼႆႉၼႆႉ လႆႈမီးၶေႃႈတူၵ်းလူင်းယဝ်ႉဝႃႈ ႁႂ်ႈႁႃးမၢတ်ႉဝၢင်းၵွင်ႈၵၢင်။ ၵမ်းၼႆႉ ႁႃးမၢတ်ႉၼႆႉ ပေႃးမၼ်းဢမ်ႇယွမ်း ၵူၼ်းမိူင်းၶွင်ပႃႇလႅတ်ႉသတၢႆႇၼၼ်ႉၵေႃႈ တေၶိုၼ်းလိုပ်ႈလမ်းႁႃးမၢတ်ႉၶိုၼ်း။ ၵမ်းၼႆႉ ဢိတ်ႇသရေး တင်းဢမေႇရိၵႃႇၼႆႉၵေႃႈ တေႁူမ်ႈမိုဝ်းၵၼ်ၼႆႉ ထုပ်ႉႁႃးမၢတ်ႉတဵမ်တီႈၼေႃႈ။ ယွၼ်ႉပိူဝ်ႈသင်ၼႆ ၶႂၢမ်းၶျွပ်ႈထမ်းၼၼ်ႉ မၼ်းတေလွင်ႈမၢၼ်ႇမႅၼ်ႈ ၸွမ်းပိူင်တြႃးၼၼ်ႉ မၼ်းတူၵ်းမႃးယူႇၽၢႆႇဢိတ်ႇသရေးၶိုၼ်းၵႂႃႇ။ မိူဝ်ႈတၢင်းၼႆႉ ဢိတ်ႇသရေးၼႆႉ ၶဝ်ၵၢဝ်ႇႁႃမၼ်းဝႃႈ မၼ်းပဵၼ်ၽူႈၵေႃႇၵၢၼ်ႁၢႆႉ ၶႃႈလၢင်ႉၽဝ်ႇၽၼ်းၵူၼ်းၼၼ်ႉၶႃႈၼေႃႈ။ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ၺႃးၶေႃႈၵၢဝ်ႇႁႃတဵမ်တီႈဝႃႈ ယဝ်ႉၵေႃႈ ဢွၵ်ႇမၢႆၺွပ်း ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၸွမ်းၶႃႈၼေႃႈ။ ၵူၺ်းၵႃႈ ၵမ်းၼႆႉၶႃႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၵေႃႈ ယွမ်းထွႆတပ်ႉသိုၵ်းဢႃႉ ယွမ်းႁပ်ႉၶေႃႈတူၵ်းလူင်း တူဝ်ႇၼႄႇထရမ်ႉယဝ်ႉ။ ၵမ်းၼႆႉ ယူးရူပ်ႉၶဝ်ၵေႃႈ ႁပ်ႉႁွင်း ဢၼ်တီႈတူဝ်ႇၼႄႇထရမ်ႉ ယိုၼ်ႈမႃး 20 ၶေႃႈၼၼ်ႉၶႃႈၼႃႇ။ ယူးရူပ်ႉၵေႃႈ ႁပ်ႉႁွင်း။ ၵမ်းၼႆႉ မိူင်းဢႃႇရပ်ႇတင်းလၢႆၶႃႈၼေႃႈ ဢႃႇရပ်ႇ မုသလိမ်ႇတင်းလၢႆ ၸိူဝ်းၼႆႉၼႆႉ ၶဝ်ၵေႃႈႁပ်ႉႁွင်း ႁၼ်လီၵမ်ႉထႅမ် လွင်ႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ။ ၵမ်းၼႆႉ သင်ၸိူဝ်ႉဝႃႈ ႁႃးမၢတ်ႉၼႆႉ ဢမ်ႇႁဵတ်းၸွမ်းၶေႃႈတူၵ်းလူင်း ဢမ်ႇဝၢင်းၵွင်ႈၵၢင် ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ တေသူင်ႇယၢင်းသိုၵ်းၶဝ်ၶိုၼ်း ၽဵဝ်ႈထႅင်ႈၵမ်းၼႆႉ တေႁၢႆႉလိူဝ်ၵဝ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ယူႇတီႈႁႃးမၢတ်ႉၶဝ် တေလိူၵ်ႈသဵၼ်ႈတၢင်းလႂ်။ ပေႃးဝႃႈ ဝၢင်းၵွင်ႈၵၢင် မၼ်းမီးၽွၼ်းလီၸိူင်ႉႁိုဝ်လႃႇ တွၼ်ႈတႃႇႁႃးမၢတ်ႉၶဝ်ၼႆႉ ႁႃးမၢတ်ႉၶဝ် ပေႃးဝႃႈ ဝၢင်းၵွင်ႈၵၢင်ယဝ်ႉၼႆ ၼိုင်ႈၼႆႉ တေဢမ်ႇလႆႈမႃးယုင်ႈၵၢၼ်မိူင်း တေဢမ်ႇလႆႈမႃးယုင်ႈၵၢၼ်သိုၵ်း။ ၵမ်းၼႆႉ သင်ၸိူဝ်ႉဝႃႈ ၶဝ်ၶႂ်ႈယူႇၼႂ်းမိူင်းၵေႃႈ ယူႇလႆႈ ပဵၼ်ၵူၼ်းမိူင်းထမ်ႇမတႃႇ။ သင်ၸိူဝ်ႉဝႃႈ ၶဝ်ၶႂ်ႈယူႇၼႂ်းမိူင်း ၶဝ်ၶႂ်ႈပၢႆႈဢွၵ်ႇၵႂႃႇ ပၢႆႈဢွၵ်ႇၵႂႃႇယူႇတၢင်ႇမိူင်း တေမီးမိူင်းထီႉသၢမ် ပႂ်ႉႁွင်းႁပ်ႉ ယဝ်ႉၵေႃႈ မီးၼႃႈၵၢၼ်ပၼ်ၶဝ်ၵမ်းသိုဝ်ႈၼႆ။ ဢၼ်ၶေႃႈတၢင်ႇယိုၼ်ႈပၼ်ၶဝ်ၵေႃႈ လႆႈၽွၼ်းလီ လႆႈဝႃႈ ၶဝ်ၵေႃႈလႆႈၽွၼ်းလီယူႇၶႃႈၼေႃႈ တွၼ်ႈတႃႇႁႃးမၢတ်ႉၶဝ်။ ၵေႃႈမႅၼ်ႈ ပေႃးဝႃႈၶဝ်ဢမ်ႇယွမ်းၼႆ ၵၢၼ်ဝႃႈယွမ်းၼၼ်ႉ ၶဝ်တေလႆႈယွမ်း ဢၼ်ႁႃးမၢတ်ႉၶဝ်လႆႈၼၼ်ႉ ၸိူင်ႉႁိုဝ်လႃႇ။ ၼိုင်ႈၼႆႉ ၶဝ်လႆႈမိူင်းၵွၼ်းၶေႃၶႃႈၼႃႇ ပႃႇလႅတ်ႉသတၢႆႇၼႆႉ တင်ႈပဵၼ်မိူင်းၵွၼ်းၶေႃၶိုၼ်ႈမႃး ယဝ်ႉၵေႃႈ တေမီးလူင်ပွင်ၸိုင်ႈၸူဝ်ႈၶၢဝ်း ဢၼ်ၼႆႉ တူဝ်ႇၼႄႇထရမ်ႉၼႆႉ တေမႃးပဵၼ်ပီႈယႂ်ႇပိူၼ်ႈမူတ်းၶႃႈၼေႃႈ။ တေမႃးၸတ်းဝၢင်းၽႅၼ်ပၼ်ဝႃႈ တေႁွင်ႉမိူင်းလၢႆလၢႆတီႈမႃး တေမႃးၸွႆႈ ယဝ်ႉၵေႃႈ တေယုၵ်ႉဢဝ်ၵူၼ်းၵေႃႉလႂ် ၼႂ်းမိူင်းပႃႇလႅတ်ႉသတၢႆႇၼႃႇ ၶဝ်ႈမႃးႁူမ်ႈၵၼ် တေဢဝ်ၵူၼ်းမီးပိင်ႇၺႃႇ ၽူႈလူင်ႉလႅၼ်ႇၵတ်ႉၶႅၼ်ႇ ၵဵဝ်ႇၶွင်ႈၵၢၼ်မိူင်း ၵၢၼ်ဢုပ်ႉပိူင်ႇၼၼ်ႉၼႃႇ သူင်ႇၵႃး ႁူၵ်းမၢၵ်ႇ 12 မၢၵ်ႇၼေႃႈ ၵႃး 12 မၢၵ်ႇၵေႃႈယဝ်ႉၼေႃႈ တေႃႇသူင်ႇၶဝ်ႈၵႂႃႇၵေႃႈ တၢင်ႇဢွၵ်ႇ တၢင်ႇဢွၵ်ႇၶႃႈ မိူဝ်ႈၼႆႉၶႃႈၼႃႇ တၢင်ႇဢွၵ်ႇမႃးဝႆႉၸွမ်းလႅၼ်လိၼ် ၸွမ်းလႅၼ်လိၼ် ဢၼ်ၸွမ်းလႅၼ်လိၼ်ဢီးယိပ်ႉလႄႈ ဢိတ်ႇသရေးၶဝ် တိတ်းၸပ်းၵၼ်ၼႃႇ ယဝ်ႉၵေႃႈ ၸွမ်းဢၼ်တီႈ ပႃႇလႅတ်ႉသတၢႆးလႄႈ ဢိတ်ႇသရေးၶဝ် ၸပ်းတိတ်းၵၼ်ၼႃႇ မိူဝ်ႈလဵဝ်ၼႆႉ ဢိတ်ႇသရေးၶဝ်ၵေႃႈ ဢဝ်ႁႅင်းသိုၵ်းၶဝ်ဢွၵ်ႇမႃးႁေ ယဝ်ႉၵေႃႈ ဢဝ်လူတ်ႉထၢင်ႇၵႃးတိုၵ်းၶဝ်ဢွၵ်ႇမႃးႁေ ၵိုတ်းယဝ်ႉၶႃႈ မိူဝ်ႈလဵဝ်ၼႆႉၼႃႇ။ ၵူၺ်းၵႃႈ ပႂ်ႉတူၺ်းဝႃႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉလႄႈ တင်းဢိတ်ႇသရေးၶဝ်ၵေႃႈ လၢတ်ႈဝႃႈ တူဝ်လိပ်းၵေႃႈယဝ်ႉ တူဝ်တၢႆၵေႃႈယဝ်ႉ ၽၢႆႇၼႂ်း 3 ဝၼ်းၼႆႉ တေလႆႈမွပ်ႈဢၢပ်ႈပၼ် ၼႂ်းမိုဝ်းပီႈၽၢႆႇၼွင်ႉမၼ်း။ ၵမ်းၼႆႉ ႁႃးမၢတ်ႉၵေႃႈ ဢိတ်ႇသရေးၵေႃႈ တေဢၢပ်ႈပၼ်ၵူၼ်းမိူင်းပႃႇလႅတ်ႉသတၢႆးၼၼ်ႉ ဢၢပ်ႈပၼ် 1150 ၵေႃႉၼႃႇ ၸင်ႇဝႃႈ လႅၵ်ႈတူဝ်ယိူဝ်ႇၵၼ် တင်းသွင်ၽၢႆႇၵၼ်ၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈၵိုတ်းတိုၵ်းၵၼ်ၵႂႃႇၼႃႇ ၵိုတ်းတိုၵ်းၵၼ်။ ၵူၺ်းၵႃႈဝႃႈ ၶၵ်ႉတွၼ်ႈတႃႇတေပူတ်းၶိူင်ႈၵွင်ႈၵၢင်ႇႁႃးမၢတ်ႉၼၼ်ႉတႄႉ တေလႆႈပၼ်ထႅင်ႈဢိတ်းၼိုင်ႈၶႃႈၼေႃႈ။ ၶဝ်ဝႃႈ တေႁႂ်ႈၵႃႇတႃႇႁေ မိူဝ်ႈလဵဝ်ၼႆႉ ၶဝ်ပႆႇယွမ်းပၼ်ထူပ်းၵၼ်ၼႃႇ တင်းႁႃးမၢတ်ႉလႄႈ ဢိတ်ႇသရေးၼႆႉ ၶဝ်ပႆႇယွမ်းပၼ်ထူပ်းၵၼ် ယဝ်ႉၵေႃႈ ၶဝ်ၵေႃႈပႆႇယွမ်းထူပ်းၵၼ် တူဝ်တေႃႇတူဝ် တိုၵ်းၽၢၼ်ႇတူဝ်ၵၢင်ၵူၺ်း။ ယွၼ်ႉပိူဝ်ႈဝႃႈ ဢိတ်ႇသရေးၵေႃႈ ဝႆႉၸႂ်ၵႃႇတႃႇ ဝႆႉၸႂ်တႄႉတႄႉၵေႃႈ ဢမ်ႇၸႂ်ႈၵေႃႈ မိူၼ်တင်းမၼ်းယင်းယိုဝ်းသႂ်ႇၶႃႈၼေႃႈ။ ၵူၺ်းၵႃႈဝႃႈ ႁႃးမၢတ်ႉတႄႉ ဝႆႉၸႂ်ၵႃႇတႃႇလႄႈ ဝႆႉၸႂ်ဢီးယိပ်ႉၶဝ်ၼေႃႈ ဢဝ်ဢီးယိပ်ႉ ဢဝ်ၵႃႇတႃႇၼႆႉ ႁဵတ်းႁူဝ်မၼ်း ဢွၼ်ႁူဝ်ဢုပ်ႇဢူဝ်းၵၼ် ၵမ်းမႃးဢုပ်ႇဢိတ်ႇသရေး ၵမ်းၵႂႃႇဢုပ်ႇႁႃးမၢတ်ႉၼႆႉၼႃႇ။ မိူဝ်ႈလဵဝ်ၼႆႉ ပွင်ႇဝႃႈ ၵိုတ်းတိုၵ်းၵၼ်ယဝ်ႉၼႆႉ သင်ၸိူဝ်ႉဝႃႈ သိုပ်ႇၵႂႃႇတၢင်းၼႃႈၼႆႉ တူဝ်ယိူဝ်ႇၼႆႉ လႅၵ်ႈပၼ်ၵၼ်တင်းသွင်ၽၢႆႇဢႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းၵေႃႈ ဢွၼ်ၵၼ်ၶဝ်ႈမိူဝ်းယူႇၼႂ်းပိုၼ်ႉတီႈမူတ်းယဝ်ႉၼႃႇ။ သင်ၸိူဝ်ႉဝႃႈ ႁႃးမၢတ်ႉသမ်ႉ ၶိုၼ်းပိၼ်ႇၵဵမ်းဝႃႈ ႁဝ်းဢမ်ႇယွမ်းဝၢင်းၵွင်ႈၵၢင်ႇ ႁဝ်းတေၶိုၼ်းတေႃႇသူႈၼႆ မိူဝ်ႈၼၼ်ႉၼႆႉ မိူင်းပႃႇလႅတ်ႉသတၢႆး ဝႃႈၸၢဝ်းၶိူဝ်း ၸၢဝ်းပႃႇလႅတ်ႉသတၢႆးလႄႈ သိုၵ်းႁႃးမၢတ်ႉၶဝ်ၼၼ်ႉ ဢမေႇရိၵၢၼ်ႇလႄႈတင်းဢိတ်ႇသရေးၼႆႉ တေသူင်ႇၶဝ်လူင်းငရၢႆးၼႆ။ ဢၼ်ႁဝ်းၶႃႈတေလႆႈပႂ်ႉတူၺ်းထႅင်ႈဝႃႈ တေလူင်းငရၢႆး ၶိုၼ်ႈမိူင်းၽီ သင်ၸိူဝ်ႉဝႃႈ ႁႃးမၢတ်ႉၼႆႉ ယွမ်းဝၢင်းၵွင်ႈၵၢင်ႇၵေႃႈ ပွင်ႇဝႃႈ ၶိုၼ်ႈမိူင်းၽီၼၼ်ႉၼႃႇ။ ၶိုၼ်ႈမိူင်းၽီၸိူင်ႉႁိုဝ်လႃႇ မၼ်းလႆႈလီလႆႈပဵၼ် လႆႈၵတ်းလႆႈယဵၼ်ၼၼ်ႉၶႃႈၼေႃႈ။ ၶိုၼ်ႈမိူင်းၽႂ်မိူင်းမၼ်းၼႆ ၸၢတ်ႈၸိုင်ႈလုမ်ႈၾႃႉၵေႃႈ တေမၵ်းမၼ်ႈၶဝ်ပဵၼ်မိူင်းၵွၼ်းၶေႃ ႁႅမ်ၵႃးၼႆ။ မိူၼ်ၸိူင်ႉၼင်ႇ တႃႇတေမိူဝ်းပူၵ်းပွင်မိူင်းၶဝ်ၸိူဝ်းၼၼ်ႉၵေႃႈ ၶဝ်ႁၢင်ႈႁႅၼ်းဝၢင်းၽႅၼ်ဝႆႉမူတ်းယဝ်ႉ တႃႇတေမိူဝ်းထႆမိူဝ်းထူဝ်းဢွၵ်ႇပႅတ်ႈၼေႃႈ။ ဢၼ်ပဵၼ်ႁိၼ် မၢၵ်ႇႁိၼ်မၢၵ်ႇဢုတ်ႇ တီႈၶဝ်ႁဵတ်းႁိူၼ်းၶဝ် လူႉလႅဝ်ၵၼ်ၼေႃႈ။ မိူဝ်ႈလဵဝ်ၼႆႉ မိူင်းပႃႇလႅတ်ႉသတၢႆးၼႆႉ လႅဝ်ၵၼ်ၼႆႉ 80 ပုၼ်ႈၶႃႈ။ ၼႂ်းႁူဝ်ပၢၵ်ႇၼႆႉ ပွင်ႇဝႃႈ ၵိုတ်း 20 ပုၼ်ႈယဝ်ႉ ဢၼ်တီႈႁိူၼ်းလီမၼ်းၶႃႈၼႃႇ။ တီႈလိူဝ်ၼႆႉ ယွၵ်ႉယွႆႈၵွႆမူတ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ၼမ်ႉၵိၼ်ဝႃႈ ၾႆးၾႃႉၸႂ်ႉဝႃႈ ႁူင်းယႃဝႃႈ ႁူင်းႁဵၼ်းၼႆႉ ဢမ်ႇတွင်ႈလၢတ်ႈထိုင် ဢမ်ႇမီးယဝ်ႉၼႃႇ။ ၶဝ်ၵေႃႈလႆႈၶိုၼ်း တေဢလၢင်းမႂ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ႁႃးမၢတ်ႉၶဝ် တေလိူၵ်ႈတၢင်းလႂ်။ ပေႃးဝႃႈ ဢၼ်လူင်းငရၢႆးၼႆၵေႃႈ ပွင်ႇဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ တေၽင်ၶဝ်ၼႆႉ ၽင်တင်းလိပ်းဢႃႉၼႃႇ။ ယဝ်ႉၵေႃႈ ၵူၼ်းမိူင်းၸိူဝ်းၼၼ်ႉၵေႃႈ တေလႆႈပၢႆႈထႅင်ႈၵမ်း။ သင်ၸိူဝ်ႉဝႃႈ ႁႃးမၢတ်ႉၼႆႉ ၶႂ်ႈၶိုၼ်ႈမိူင်းၽီ ၵေႃႈဝၢင်းၵွင်ႈၵၢင်ႇၼႃႇ။ မိူင်းၽီၼႆႉ မၼ်းတေဢမ်ႇလႆႈၶိုၼ်ႈၵေႃႈ မၼ်းတေယူႇမိူင်းၵူၼ်းၼၼ်ႉလႄႈ ယူႇၵတ်းယူႇယဵၼ်ၼၼ်ႉၶႃႈၼေႃႈ။ တႄႇဝႃႈ မိူင်းၶဝ်တေၵတ်းယဵၼ်ၼႆ ၵူႈၽၢႆႇၽၢႆႇၵေႃႈ တေႁွင်ႉႁပ်ႉၶႃႈၼႆ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆး မိူင်းပႃႇလႅတ်ႉသတၢႆးလႄႈ ဢိတ်ႇသရေး ႁဝ်းၶႃႈမႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ၵမ်းၼႆႉ မိူင်း ပေႃးဝႃႈၶႂ်ႈၵတ်းယဵၼ် ပေႃးဝႃႈၶႂ်ႈလႆႈလွင်ႈထၢင်ႇႁၢင်ႈ တေလႆႈႁတ်းၶဝ်ႈပၢင်တိုၵ်းၼႃႇ။ တႃႇတေၶဝ်ႈပၢင်တိုၵ်း ႁႂ်ႈမီးႁႅင်းသိုၵ်းၽွမ်ႉႁူမ်ႈၼႆႉ ဢၼ်ၼႆႉပဵၼ်တူဝ်တႅၵ်ႈတူဝ်ယၢင်ႇ တီႈဢိတ်ႇသရေးၶဝ်ႁဵတ်းၼႄမႃးၶႃႈၼေႃႈ။ ၶဝ်ၼႆႉမၢင်ႇၵၼ်ၼႆႉ ၶဝ်တင်း 2 ပီပၢႆ 2 ဝၼ်းၶႃႈ။ ပေႃးမႃးတႅၵ်ႈၼႂ်းမိူင်းႁူမ်ႈတုမ်တူဝ်ၶဝ်သမ်ႉ မၢင်ႇၵၼ်မႃးၼႆႉ 70 ပီပၢႆ ၵဝ်ၵေႃႈတၢႆ မႂ်းၵေႃႈတၢႆ ၵဝ်ၵေႃႈပၢႆ မႂ်းၵေႃႈပၢႆ ပႆႇလႅၵ်ႈလၢႆႈလႆႈငၢႆႈငၢႆႈၶႃႈၼေႃႈ။ ဢၼ်ၼၼ်ႉတႄႉ တေလႆႈပႂ်ႉသိုပ်ႇတူၺ်းတၢင်းၼႃႈ။ ဢၼ်ၼႆႉ ႁဝ်းၶႃႈဢဝ်လွင်ႈတၢင်းႁႃးမၢတ်ႉလႄႈ ႁဝ်း လွင်ႈတၢင်းဢိတ်ႇသရေးလႄႈႁႃးမၢတ်ႉ မႃးတေႃႇတႆႇၶႆႈၼႄပၼ်ၼႆႉ ယုမ်ႇယမ်ဝႃႈ ပီႈၼွင်ႉၶဝ် မၢင်ၵေႃႉၵေႃႈတေလႆႈၸႂ် မၢင်ၵေႃႉၵေႃႈတေဢမ်ႇလႆႈၸႂ်။ ဢၼ်ၼၼ်ႉတႄႉ ႁဝ်းဢမ်ႇၸၢင်ႈၼႄတၢင်းၽိတ်းၽႂ် ယူႇတီႈဝႃႈ ႁဝ်းၵျိူၵ်ႈမဵဝ်းႁိုဝ် ၵျိူၵ်ႈၸိူင်ႉႁိုဝ်ၵေႃႈ လိူၵ်ႈဢဝ် ၵျိူၵ်ႈၸိူင်ႉႁိုဝ် ၵျိူၵ်ႈလၢႆးလႂ်ၵေႃႈ ၵႂႃႇတူၺ်းဢၼ်ၼၼ်ႉ ပၼ်ႁႅင်းၽၢႆႇၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ၶႃႈလၢတ်ႈၼႆႉၼႆႉ မၢင်ဢၼ်ၵေႃႈ တေတူၵ်းၶူင်ႈတူၵ်းၶၢႆယူႇ ႁႂ်ႈပေႃးတဵမ်ထူၼ်ႈၵူႈမဵဝ်း တေဢမ်ႇပဵၼ်လႆႈ ယွၼ်ႉပိူဝ်ႈၶႃႈဢမ်ႇမီးထိမ်းငၢၼ်းၸွႆႈႁဵတ်းၵၢၼ်ၶႃႈၼေႃႈ။ ၶႃႈၵေႃႈဢဝ်ဢွၵ်းဢေႃၶႃႈဝူၼ်ႉၼႆႉၼေႃႈ ႁူၶႃႈထွမ်ႇၼႆႉ တႃၶႃႈတူၺ်းၼႆႉ ၶႃႈၵေႃႈမႃးလၢတ်ႈ ဢဝ်မႃးတေႃႇတႆႇၶႆႈၼႄပၼ်ၵႂႃႇ ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေလႆႈၸႂ်မႃးယူႇၶႃႈၼေႃႈ။ ၵဵဝ်ႇၶွင်ႈၼႂ်းလွင်ႈၵၢၼ်ဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်းၼႆႉ ၼင်ႇႁိုဝ်ပေႃးတေဢမ်ႇထိူင်းဢမ်ႇတူၵ်းလိုၼ်းၼၼ်ႉၼႆႉ ၶႃႈၵေႃႈတေၵဵပ်းဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၵႂႃႇၶႃႈၼေႃႈ။ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးၼႆ တၢင်ႇဝၼ်းမႃး ႁဝ်းၶႃႈၸင်ႇႁႂ်ႈၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈတေႁၢၼ်ႉၸႂ်ပၼ် ၸိူဝ်းပႆႇပေႃးႁၢၼ်ႉၸႂ် ၶႂ်ႈထွမ်ႇထႅင်ႈဢိတ်းၼိုင်ႈၼႆၵေႃႈ တဵၵ်းတိတ်းတၢမ်းပၼ်ၼႃႇ။ တၢင်ႇဝၼ်းႁဝ်းၶႃႈၶိုၼ်းမႃးႁူပ်ႉထူပ်းၺႃးၵၼ်ၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈမႃးပၼ်ႁႅင်းၵၼ်ၼေႃႈ။ မၢင်ၵေႃႉၵေႃႈတိတ်းတၢမ်းမႃးႁိုင် မၢင်ၵေႃႉၵေႃႈတိုၵ်ႉတေႃႇႁႃတိတ်းတၢမ်းၼႆ။ ဢၼ်ၼၼ်ႉၵေႃႈ ႁဝ်းၶႃႈဢမ်ႇလႆႈဝၵ်ႉလႆႈၶၢၼ်းၶႃႈၼေႃႈ။ ပေႃးမီးၼမ်ႉၸႂ် မႃးပၼ်ႁႅင်းၵၼ်ၼႆၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၵၼ် ၼွၼ်းလပ်းၽၼ်လီၵၼ်သေၵမ်းၶႃႈ။ မႂ်ႇသုင်ၶႃႈ။ တေယွၼ်းဢၢၼ်ႇၶွမ်းမႅၼ်ႉ တၢင်းႁၼ်ထိုင်ပီႈၼွင်ႉၶဝ်ဢိတ်းၼိုင်ႈၶႃႈၼေႃႈ။ တေထၢမ်ဝႃႈ ၸွင်ႇပီႈၼွင်ႉၶဝ်ၵျိူၵ်ႈၶၢဝ်ႇၼွၵ်ႈမိူင်း ၼၼ်ႉၵေႃႈၶၢဝ်ႇၼႂ်းမိူင်း ပေႃးဝႃႈၵျိူၵ်ႈ ပၼ်ႁႅင်းၸၢႆးၸွမ်ၼႆၵေႃႈ ပေႃးၵျိူၵ်ႈတဵၵ်းၼိုင်ႈမႃးပၼ်ၼႆ ပေႃးဢမ်ႇၵျိူၵ်ႈၵေႃႈတဵၵ်းသွင်မႃးလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈယူႇတီႈပီႈၼွင်ႉၶဝ်ၶႃႈၼေႃႈ။ ပၼ်တၢင်းႁၼ်ထိုင်မႃးတူၺ်းၼႆၶႃႈၼေႃႈ။ ၸိူင်ႉၼႆၵေႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼႃႈ။ ပေႃးပီႈၼွင်ႉၶဝ်တႅမ်ႈတၢင်ႇမႃးၵေႃႈ တေယွၼ်းဢၢၼ်ႇပၼ်။ ပီႈၼွင်ႉၶဝ်ၵူတ်းၼိုင်ႈမႃးၼမ်ယဝ်ႉၶႃႈၼႃႈ၊ တဵၵ်းၼိုင်ႈမႃးပၼ်ၼႆ ပွင်ႇဝႃႈလႆႈၸႂ်ၶႃႈၼေႃႈ။ ပေႃးဢမ်ႇလႆႈၸႂ်ၵေႃႈ ၼိုင်ႈ သွင်။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ၊ လႆႈၸႂ်ၵူႈလွင်ႈၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ တီႈတဵၵ်းၼိုင်ႈၶိုၼ်ႈမႃးပၼ်ၼႆ။ ယိၼ်းၸူမ်းၶႃႈ တီႈပီႈၼွင်ႉၶဝ်လႆႈၸႂ်ၶၢဝ်ႇၼွၵ်ႈမိူင်းၶႃႈၼေႃႈ။ မိူဝ်ႈၵႂႃႇပူၼ်ႉမႃး ႁဝ်းၶႃႈၵေႃႈ ဢမ်ႇဝူၼ်ႉဝႃႈ တႃႇတေမႃးလၢတ်ႈၶၢဝ်ႇၼွၵ်ႈမိူင်း ၵူဝ်ဝႃႈတႆးႁဝ်းဢမ်ႇၵျိူၵ်ႈ။ ယူႇတႆးႁဝ်းၼႆႉ ၵျိူၵ်ႈဝႃႈ ၶူဝ်းၶဵဝ် ၶူဝ်းလၢႆး TNLA ႁႂ်ႈယူႇႁဝ်းၵျိူၵ်ႈၶၢဝ်ႇၼႂ်းမိူင်းၵူၺ်းၼေႃႈ၊ မိူဝ်ႈတႃႇႁဝ်းဢမ်ႇလႆႈဝူၼ်ႉပႃးၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ လႆႈႁၼ်ပီႈၼွင်ႉၶဝ် ၵျိူၵ်ႈၵၼ်ၵေႃႈ ၼမ်ဝႆႉၶႃႈၼေႃႈ။ တဵၵ်းၼိုင်ႈၶိုၼ်ႈမႃးၶႃႈ။ ပေႃးပီႈၼွင်ႉၶဝ်ၵျိူၵ်ႈ တဵၵ်းၼိုင်ႈၶိုၼ်ႈမႃး တဵၵ်းႁူဝ်ၸႂ်ပႃးပၼ်ၼႆႉ မၼ်းၶႅၼ်းပဵၼ်ယိၼ်းၸူမ်းၶႃႈၼေႃႈ။ မႂ်ႇသုင်ၶႃႈ ၶႅမ်ႉလႅပ်ႈယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်း ယိၼ်းၸူမ်းပီႈၼွင်ႉၶဝ်ၵေႃႈၶႃႈၼေႃႈ တီႈတဵၵ်းၼိုင်ႈၶိုၼ်ႈမႃးၶႃႈၼႃႈ။ ဢၼ်ၼၼ်ႉတႄႉ ဢမ်ႇလႆႈတႅမ်ႈလၢႆးၼမ်ၶႃႈၼေႃႈ။ ပေႃးၵျိူၵ်ႈၵေႃႈ တဵၵ်းၼိုင်ႈမႃးပၼ် ပေႃးဢမ်ႇၵျိူၵ်ႈၵေႃႈ တဵၵ်းသွင်မႃးမႅင်ႇ မီးသွင်မဵဝ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ယိၼ်းၸူမ်းပီႈၼွင်ႉၶဝ် တဵၵ်းမႃးပၼ်ၼေႃႈ ပၼ်တၢင်းႁၼ်ထိုင်ၶိုၼ်ႈမႃးၶႃႈၼေႃႈ။ ၶၢဝ်ႇမိူင်းတႆးၶႃႈ လူႉၸၢႆးၸွမ်ၶႃႈ မိူၼ်ႁိုဝ်ၶႃႈၼႆၶႃႈယဝ်ႉၼေႃႈ။ ၶၢဝ်ႇမိူင်းတႆးတႄႉ ႁဝ်းၶႃႈၵေႃႈ လၢတ်ႈယူႇၵူႈဝၼ်းၶႃႈၼေႃႈ လၢတ်ႈယူႇၵူႈဝၼ်းၶႃႈ။ ပေႃးတၢင်ႇဝၼ်း မီးယၢမ်းတၼ်း ဢမ်ႇဝႃႈၵၢင်ၶိုၼ်း ဢမ်ႇဝႃႈၵၢင်ဝၼ်း ပေႃးမီးၶၢဝ်းယၢမ်းတၼ်း တိုၼ်းမႃးႁူပ်ႉထူပ်းၺႃးပီႈၼွင်ႉၶဝ်တႃႇသေႇၶႃႈၼေႃႈ။ ငဝ်းလၢႆး TNLA ပဵၼ်ႁိုဝ်ၶႃႈ မိူဝ်ႈလဵဝ် ၸွင်ႇဢၢပ်ႈတေသုမ်းၼႆၶႃႈယဝ်ႉၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ TNLA တႄႉၵေႃႈ ႁဝ်းပႂ်ႉတူၺ်းတၢင်းၼႃႈဢိတ်းဢွၼ်ႇၶႃႈၼေႃႈ။ ၶႃႈပႂ်ႉထွမ်ႇၵူႈဝၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် ပႂ်ႉထွမ်ႇပၼ်ႁႅင်းၸႂ်ၵၼ်ၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် တဵၵ်းၼိုင်ႈမႃးၼႆ ပွင်ႇဝႃႈလႆႈၸႂ် လႆႈၸႂ်မိူၼ်ၵၼ်ၶႃႈၼေႃႈ။ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈၼႃႈ။ ၶၢဝ်ႇၼွၵ်ႈမိူင်းၼၼ်ႉ ပေႃးႁဝ်းႁူႉၶၢဝ်ႇၼွၵ်ႈမိူင်းၼႆ မိူၼ်ၸိူင်ႉၼင်ႇ ပၢႆးဝူၼ်ႉႁဝ်းၵေႃႈ မၼ်းတေၵႂၢင်ႈမႃးၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းယူႇၼႂ်းမိူင်းႁဝ်းၼႆ ႁဝ်းယူႇၼႂ်းဝၢၼ်ႈႁဝ်းၵေႃႈ ႁဝ်းဢမ်ႇႁူႉလွင်ႈၼႂ်းဝဵင်းၶဝ်လူး။ ပေႃးယူႇၼႂ်းဝဵင်းႁဝ်းၵေႃႈ ဢမ်ႇႁူႉလွင်ႈတၢင်ႇဝဵင်းၶႃႈၼႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၼႃႈ ဢမ်ႇဝႃႈယူႇၼႂ်းမိူင်းထႆးၵေႃႈယဝ်ႉ မိူင်းလႂ်ၵေႃႈယဝ်ႉ ပီႈၼွင်ႉၸၢဝ်းၶိူဝ်းတႆးလႄႈ ၵူၼ်းမိူင်းတႆးႁဝ်းၶႃႈ ၵူႈၶိူဝ်းၶိူဝ်းၶႃႈၼႃႈ။ ဢၼ်ၼႆႉႁဝ်းၶႃႈ ဢမ်ႇၸႅၵ်ႇၽေၸၢဝ်းၶိူဝ်း ၶိူဝ်းလႂ်ၵျိူၵ်ႈသုင် ၸူမ်းထွမ်ႇမႃးပၼ်ႁႅင်းၼႆၵေႃႈ ႁပ်ႉတွၼ်ႈၵူႈၶိူဝ်းၶႃႈၼေႃႈ။ ပၼ်ႁႅင်းယူႇၵူႈဝၼ်းၶႃႈ ပီႈၼႆၶႃႈၼေႃႈ။ ၶႃႈယိၼ်းၸူမ်းၶႃႈ။ ပေႃးၵျိူၵ်ႈလႆႈၸႂ် တဵၵ်းၼိုင်ႈမႃးပၼ်ၼႆ ပေႃးဢမ်ႇၵျိူၵ်ႈၵေႃႈ တဵၵ်းသွင်မႃးမႅင်ႇ ဢမ်ႇပဵၼ်သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႆႇႁၼ်ၽႂ်တဵၵ်းသွင်မႃးသေၵေႃႉ ၵေႃႈပွင်ႇဝႃႈ ပီႈၼွင်ႉၶဝ်ၵေႃႈ လႆႈၸႂ်မိူၼ်ၶႃႈႁဝ်းၼႆၶႃႈၼေႃႈ။ ၶႃႈၵေႃႈ မီးႁႅင်းၸႂ်တႄႉတႄႉၶႃႈ။ ပီႈၸွမ်လၢတ်ႈလွင်ႈမိူင်းႁဝ်းၶိုၼ်းလီထွမ်ႇၼႃႇၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶၢဝ်ႇၼွၵ်ႈမိူင်းၵေႃႈ ပဵၼ်ဢၼ် ၶႃႈ ယိၼ်းၸူမ်းၶႃႈ။ ဢမ်ႇမီးၽႂ်လၢတ်ႈႁႂ်ႈပွင်ႇၸႂ်ငၢႆႈမိူၼ်ၼႆၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ထွမ်ႇလႄႈပၼ်ႁႅင်း ၸၢႆးၸွမ်မႃးလႆႈ 3 ပီပၢႆယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၼႆႉပဵၼ် FC ၾႅၼ်ႉၶလပ်ႉတူဝ်တႄႉၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈၼႃႈ။ ယိၼ်းၸူမ်းတီႈပီႈၼွင်ႉၶဝ် ၵူတ်းၼိုင်ႈမႃးၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးၼႆ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ႁဝ်းၶႃႈၸင်ႇၵွႆႈၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ၼွၼ်းလပ်းၽၼ်လီၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၶႃႈ။